လူင်းၵႂႃႇသိုဝ်ႉထူဝ်ႇၼဝ်ႈၶႅပ်းပၼ်ၼွင်ႉလႅင်ၼႆႉလူး။ ဢေႃႈ လႆႈ လႆႈ ဢေႃႈ မႄႈလဵင်ႉ ဢေႃႈ လႆႈ ဢေႃႈ။ ဢူဝ်ႈ တွင်းပၢၼ်ႇၶႃႈ တွင်းပၢၼ်ႇၶႃႈ ပႆၼႆႉၵမ်းၶႃႈ လႆႈလူင်းၵႂႃႇသိုဝ်ႉၼႃႈ။ ဢိတ်းၼိုင်ႈၼႃႈ။ ႁိူၺ်း သႃႇလူႇ ႁိူဝ်ႈ ဢၢႆႈသႃႇလူႇလူးၼႆႉ။ ဢိူဝ်ႈ မႅၼ်ႈယဝ်ႉဢႃႈ။ ဢမ်ႇလႆႈၺႃးၵၼ်ႁိုင်ၼႃႇယဝ်ႉၼႆႉ။ ၵူၼ်းၸိူင်ႉမႂ်း တိုၵ်ႉတႅင်ႇတူဝ်မိူၼ်ၵဝ်ႇၼေႃႈ မိူၼ်ၵဝ်ႇဢိတ်းဢေႈ။ ၵဝ်ပဵၼ်သၢပ်ႇၵူၼ်းၽၢၼ်ဝႃႈ။ မႂ်းၶဝ်ၵေႃႈ ဢမ်ႇမေႃလၢႆႈၵႅင်ႉမႂ်းၶဝ်သေဢိတ်းၼေႃႈ။ ၶဝ်တွင်းဝႆႉဝႃႈ ႁဝ်းႁဵၼ်းလိၵ်ႈၸူပ်းမႃးၼႆႉ မၼ်းပႆႇလႆႈၵၢၼ်ႁဵတ်းတိူမ်ႇၸႂ်ႁႃႉ။ ယွၼ်ႉတႃႇလဵဝ်ၼႆႉ မၼ်းပဵၼ်ႁိုဝ်ၽွင်ႈ မၼ်းလႆႈၵၢၼ်ႁဵတ်းယဝ်ႉႁႃႉ။ ၵေႃႈ လႆႈႁိုင်ယဝ်ႉဢႃႈ။ ၵေႃႈ တႃႇလဵဝ်ၼႆႉ ၵဝ်ၵေႃႈပိုတ်ႇလၢၼ်ႉသၵ်းလၢႆး ႁဵတ်းဢႃႇၸီပ်ႈသိူမ်ၵဝ်ဢေႃႈ။ ပိုတ်ႇလၢၼ်ႉသၵ်းလၢႆးၵူၺ်း မႂ်းတေမီးပၺ်ႇၺႃႇသိုဝ်ႉလူတ်ႉမိူဝ်ႈၼႆႉႁႃႉ။ ႁဵတ်းသင်ၵေႃႈ ဢမ်ႇမီးပၺ်ႇၺႃႇသိုဝ်ႉလႃႈ။ ၵဝ်ဝႃႈတႄႉ ၵဝ်ၸဝ်ႈလူတ်ႉပိူၼ်ႈမႃးၵူၺ်းယူဝ်ႉ။ ၵဝ်တူၺ်းၼႃႈမႂ်းၼႆႉတႄႉ မီးၽႂ်ၶႂ်ႈလႆႈမႂ်းယူဝ်ႉ။ ၼႃႈတႃၸၢင်ႈၵဝ်ၵေႃႈ မီးၼႃႇၵူၺ်းဢေႃႈ။ မိူဝ်ႈၼၼ်ႉ မႂ်းယၢမ်ႈလၢတ်ႈၵဝ်ဝႆႉဝႃႈ မႂ်းတေၵႂႃႇႁႃၸူႉႁၢင်ႈလီလီ လူၺ်းလူၺ်း ဢမ်ႇၸႂ်ႈႁႃႉ။ လဵဝ်မီးလႄႈလႃႈ။ ဢိူဝ်ႈ တႃႇလဵဝ်ၵဝ်မီးယဝ်ႉလူး။ ႁၢင်ႈလီၵေႃႈႁၢင်ႈလီ လူၺ်းၵေႃႈလူၺ်း။ ဢလူဝ်း ၵဝ်ဝႃႈတႄႉ လူၺ်းပႆႇၸႂ်ယူဝ်ႉမႂ်း။ ၵမ်းလူင်း မႂ်းႁိပ်းၵႃႈ။ ႁႃႉ။ ထႅင်ႈ 2-3 ဝၼ်း တေမီးၵိၼ်လဵင်ႉလုၼ်ႈ၊ မႂ်းယႃႇလိုမ်းဢဝ်ၸူႉလူၺ်းလူၺ်း မႃးၵႃႈၼႄၵဝ်ၼႃႈ။ လႆႈဢိူဝ်ႈ၊ မႂ်းပႆတူၺ်းၵူၺ်းလႃႈ။ ၵဝ်ပႂ်ႉတူၺ်းဝၼ်းၼၼ်ႉယူႇ၊ မႂ်းယႃႇပေပႅတ်ႉၵဝ်ၼႃႈ။ ႁိူဝ်ႈ ၵွႆၶီႈမႃးယဝ်ႉၵေႃႈ ၵဝ်တေၵႂႃႇႁႃၸူႉလႆႈၼႄႇ ႁႂ်ႈလူၺ်းလူၺ်း ႁၢင်ႈလီႁၢင်ႈလီၼႃႇ။ ၵွႆၶီႈႁႃၼေႃႈၵေႃႈလႆႈ။ ႁႂ်ႈသလုၵ်ႇမႃးၼႆႉ။ ဢေႈ မႃးဝႆႉ။ မႃး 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 တူၺ်းၼႃႈၵူႈၵေႃႉ။ ၼႆႉ ၵူၼ်းၽၢၼ်ၶွင်ႁဝ်းၼႆႉ ၼႃႈတီႈၵဝ်လၢတ်ႈဝႆႉဝႃႈ ၸူႉႁၢင်ႈလီထႅင်ႈ ပေႃးလူၺ်းထႅင်ႈဝႃႈၼႆ။ သူတေလူး ၼႃႈတႃမႂ်းၼႆႉဝႃႈ ဝႃႈမီးၸူႉ။ မႃး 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 မႃးၼင်ႈ မႃးၼင်ႈ။ ဢေႃႈ ဢေႃႈ။ ႁိူၺ်း သူယႃႇပေဝႃႈမၼ်း မၼ်းလူၺ်းတႄႉၼႃႇ၊ ၶီႇလူတ်ႉမႃးတႅင်းမႃးႁဝ်းၼၼ်ႉၼႃႇ။ တွင်းၸႂ်တႄႉၵေႃႈ။ တႄႉယူႇႁႃႉ၊ ၵဝ်ၶႂ်ႈၶူဝ်ၵူၺ်းဢႃႈ။ မႂ်းၶဝ်ၵေႃႈ ယႃႇပေဝႃႈႁႅင်းမၼ်းလႄႈ။ မီးလႄႈလႃႇ ၸူႉမႂ်း ဢမ်ႇၸႂ်ႈဝႃႈ မႂ်းမႃးပႅတ်ႉၵဝ်ၼႃႇ။ ဢိူဝ်ႈ မီးလႄႈ မီးလႄႈ။ ဢိူဝ်ႈ ၵူႈၵေႃႉ။ ပဵၼ်သင် ႁဝ်းၵူႈၵေႃႉ ၶဝ်ႈၸႂ်ယူႇဝႃႈ မႂ်းၶီႈပႅတ်ႉ၊ ပေႃးဢမ်ႇမီးၸူႉၵေႃႈ ဢမ်ႇပဵၼ်သင်ၼႃႇ။ ၵဝ်ပေႃးမီးယူႇၵေႃႉၼိုင်ႈ ဢိူဝ်ႈ တိုၵ်ႉပႅတ်ႈၽူဝ်မႃးၵူၺ်း၊ ဢႃႇယု 50 ဢႃႈၼႆႉ။ လႅပ်ႈမႂ်းဢိူဝ်ႈ လႅပ်ႈမႂ်းဢိူဝ်ႈ။ 50 ပီတႄႉဝႃႈ။ ၼႄသူ ဝၢင်းၵဝ်ၼႃႇ။ ၶေႃထူတ်ႉၼႃႈ မႃးၸႃႉဢိတ်းၼိုင်ႈ၊ ပေႃးလီႁဝ်းတိတ်းၵၢၼ်ပေႃႇရိသတ်း။ ႁႃး ၼႆႉ ၸူႉသႃႇလူႇၼႆႉ။ သူ ယႃႇဝႃႈၸိူင်ႉၼၼ်။ ၼွင်ႉ မႃးလႄႈဢႃႈ။ ၵေႃႉၼႆႉႁႃႉ တီႈပီႈသႃႇလူႇ ပေႉၵိၼ်ယူႇၵူႈပွၵ်ႈ ၸွင်ႇၸႂ်ႈ။ သႃႇလူႇယၢမ်ႈလၢတ်ႈၼႄယူႇ။ ယိၼ်းၸူမ်းယဝ်ႉၶႃႈ တီႈလႆႈႁူႉၸၵ်းၵၼ်။ ၼွင်ႉပဵၼ်ၼွင်ႉၶွင်ပီႈလႅင်း။ ၼွင်ႉလႅင်း ၵွႆၶီႈမၼ်းယဝ်ႉ။ ယၢင်ႇမႃးႁူႉၸၵ်းႁႃႉ။ ၵဝ်လႆႈယိၼ်းပိူၼ်ႈဝႃႈ မၼ်းမီးငိုၼ်းပဵၼ်ၽၼ်းၽၼ်းလၢၼ်ႉၼႃႇၼႄႇ။ ႁႃႉ ၵူၼ်းမီးငိုၼ်းပဵၼ်ၽၼ်းၽၼ်းလၢၼ်ႉ တေမႃးပဵၼ်ၸူႉသႃႇလူႇၼႆႉ ဢႃႈ ၵမ်းယုမ်ႉ ၵမ်းမႃးယုမ်ႉ။ ဢိူဝ်ႈ သႃႇလူႇ မိူဝ်ႈႁဝ်းႁဵၼ်းၼၢမ်ၵၼ် မႃးႁွင်ႉၵႂၢမ်းယွၼ်းငိုၼ်းပိူၼ်ႈ ၸမ်ၶၢင်ႈတၢင်းၸႂ်ႈႁႃႉ။ ႁွင်ႉလႄႈ ႁွင်ႉလႄႈ ႁွင်ႉလႄႈ။ တေလီဢႃႈ သူဝႃႈ။ ႁွင်ႉလႄႈ ႁွင်ႉလႄႈ ဢဝ်လႄႈ ဢဝ်လႄႈ။ ဢိူဝ်ႈ ၵူၵတ်းတူဝ်မႃးၵႃႈၼႃႇၼႆႉ။ ၼႄႇသူ။ ႁဵတ်းသင် ငိုၼ်းၵႃႈၼႆႉ မၼ်းပႆႇပေႃး။ ၵူၼ်းၸိူင်ႉမႂ်းၼႆႉ ၼႃႈငိုၼ်းပေႃး ၶီႈပႅတ်ႉထႅင်ႈ။ မႂ်းတူၺ်းၼႃႈၵဝ် မၼ်းပေႃးၸႂ်ႁႃႉ။ ယဝ်ႉ မၼ်းတေဢဝ်ၸိူင်ႉႁိုဝ်။ မႂ်းဝႃႈသင်ၵေႃႈ ဢၢႆႈၵူၼ်းၽၢၼ်။ ၵဝ်ႁွင်ႉမႂ်းမႃးၵႃႈၼႆႉ ပုၼ်ႇၵုသူဝ်ႇမႂ်းယဝ်ႉ။ ၶဝ်ပဵၼ်ၵူၼ်းပီႈလႅင် သူၶပ်ႉမႃးႁဵတ်းၸိူင်ႉၼႆႁႃႉ။ ၵူၼ်းၸိူင်ႉမႂ်းၼႆႉႁႃႉ တေမႃးပဵၼ်ၼွင်ႉလႅင် ငိုၼ်းၽၼ်းလၢၼ်ႉ ၶဝ်ၶႂ်ႈၶူဝ်။ ႁႃႉ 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 ႁႃႉ။ မႂ်းတေလႆႈႁူႉ ဝႃႈၵဝ်ပဵၼ်ၽႂ်။ ၶၼၢတ်ႈမႂ်းပဵၼ်ၽႂ် ၵဝ်တေႁူႉ။ ႁႄႇလူဝ်ႇ။ မၼ်းထူဝ်းႁႃၽႂ်ဝႃႈ။ ၵဝ်ဝႃႈတႄႉ မၼ်းထူဝ်းႁႃၵူၼ်းတီႈၸၢင်ႈၶဝ်မႃးယူႇ။ ႁႄႇလူဝ်ႇ လၢတ်ႈၽူႈၸတ်းၵၢၼ်လၢၼ်ႉၼႆႉၼေႃႈ ဝႃႈၼွင်ႉတေသိုဝ်ႉ။ ၶႂ်ႈၸိုဝ်ႈဢဵၵ်ႇ။ ဢေႃႈ ၶႃႈဢေႃႈ ဢဵၵ်ႇၵူၼ်းလေႃႇ။ ၸိူၼ်းၶုၼ်ဢဵၵ်ႇ ဢွၵ်ႇၸၢၵ်ႇလၢၼ်ႉႁဝ်းၶႃႈ။ မၼ်းပဵၼ်ၽႂ်ၼႆႉ ၶႂ်ႈမႃးလိုပ်ႈၵေႃႈ ဢွၵ်ႇၸၢၵ်ႇလၢၼ်ႉၼႆႉ။ ၸဝ်ႈၶွင်လၢၼ်ႉၼႃႇ ႁွင်ႉမႃးလူး။ ၸဝ်ႈၶွင်လၢၼ်ႉ ပဵၼ်ၽႂ်တႄႉၵေႃႈ ပုၼ်ႉၼႆႉ။ ဢေႃႈ ၵေႃႉၼၼ်ႉၼႃႇ ၸဝ်ႈၶွင်လၢၼ်ႉ။ ႁႃး။ ပေႃးတီႈၶုၼ်ၼွင်ႉလႅင် လႆႈသိုဝ်ႉလၢၼ်ႉၼႆႉဝႆႉယဝ်ႉၶႃႈ။ ၵႂႃႇ ၵႂႃႇလႄႈ ၵႆ ပူၼ်ႉသၢပ်ႇၵူၼ်ႈၵဝ် ၵဝ်ဢမ်ႇၶႂ်ႈႁၼ်ၼႃႈမႂ်းယဝ်ႉ။ ၵႂႃႇလႄႈ။